ႁႄႇလူဝ်ႇ မႂ်ႇၽူင်း ၽႃႉၽူင်းၸေႃႇ ၸုမ်းမႂ်းၼႆႉ မိူၵ်ႈလိူင်ႇ ဢမ်ႇၵၢၼ်ႉမၢၼ်ႈၼေႃႈ ႁႂ်ႈၼေႃႈ မိူၵ်ႈလိူင်ႇမိူၼ်ၵၼ်လီလီ ၼႆ တင်းမၢၼ်ႈၼႆႉ။ ၶူဝ်လူတ်ႉၾႆးဢွၵ်ႇၼၼ်ႉၼႃႇ ဢင်းၵိတ်ႉႁဵတ်းမႃးဝႆႉပၼ်ပဵၼ် 126 ပီဢႃႈ။ မၢၼ်ႈၵေႃႈယင်းဢမ်ႇယႃႉ ဢမ်ႇလူႉ ဢမ်ႇယႃႉလူႉလႅဝ်ဢႃႈ။ မႂ်းသမ်ႉဢဝ်မၢၵ်ႇၵႂႃႇပွႆႇႁႂ်ႈမၼ်းလူႉမၼ်းလႅဝ်လႃႇမႃး။ ၶွင်ၵိုၵ်းပိုၼ်းၼႂ်းမိူင်းတႆးၼႆႉ မႂ်းဢမ်ႇဢၢၼ်းဝႆႉသင်မဵဝ်းႁႃႉ။ မႂ်းလႆႈမိူၵ်ႈလိူင်ႇဝႆႉၵႂႃႇလူင် ၶိုဝ်းၵေႃႈ မိူဝ်ႈဝႃးၼႆႉဢႃႈ ၵႂႃႇၶိုၼ်ႈပၢင်ၵုမ်မၼ်းတင်းမၢၼ်ႈတီႈၶုၼ်မိင်းဢၼ်ၼႃႇ။ မၢၼ်ႈၼၼ်ႉ ပႆႇတၼ်းယွၼ်းဢီႈသင်ဢႃႈ၊ ထၢမ်ဢဝ်သီႇပေႃႉၵျွၵ်ႉမႄး ဢၢပ်ႈပၼ်မၢၼ်ႈဢဝ်ၼႆႁႃႉ။ မႂ်းတေဝႃႈ ပေႃးသီႇပေႃႉၵျွၵ်ႉမႄး ဢၢပ်ႈပၼ်မၢၼ်ႈတႄႉ ၵိုတ်းယူႇၵဝ်ႈၸႄႈဝဵင်း တင်းပလွင်ပဵၼ်ၼႄလႆႈယူႇၼႆၵၼ်ၼေႃႈ။ ႁႄႇလူဝ်ႇ မၢၼ်ႈသမ်ႉယွမ်းၵဝ်ႇ။ မၢၼ်ႈၵေႃႈသမ်ႉလႅပ်ႈၼႃႇၵေႃႈ ဢၢႆႈမၢၼ်ႈၼႃႈၵမ်ႇၼၼ်ႉၵေႃႈ မၢၼ်ႈၵေႃႈဢမ်ႇဢဝ်၊ သွင်ၸႄႈဝဵင်းဢမ်ႇဢဝ်၊ ႁႂ်ႈထွႆတင်းမူတ်းတင်းသဵင်ႈဢဝ်၊ ၸိူဝ်းသူယိုတ်းလႆႈၸိူဝ်းၼၼ်ႉ။ သမ်ႉမႃးၼႆ မၢၼ်ႈၵေႃႈ ဢႃးလူဝ်း ပေႃးၶႂ်ႈယူႇၵေႃႈ ယူႇၼမ်ႉသၼ်ႇ ဝၢၼ်ႈတူင်ႈ သွင်ၸႄႈဝဵင်းၼႆႉၵူၺ်း။ မၢၼ်ႈဢဝ်မႆႉၼႆထႅင်ႈဢဝ်၊ မၢၼ်ႈဢဝ်ယွၼ်းသုင်ႁႂ်ႈမႆႉထႅင်ႈ။ ဢၼ်ၼၼ်ႉမၼ်းပျႃး ဢဝ်ပလွင်ပဵၼ်ၼႄၼႆႉ ဢမ်ႇလႆႈဢႃႈ ဢမ်ႇလႆႈဢဝ်မႆႉ ႁဵတ်းၼၼ်တႄႉၼႃႇ။ ၵွႆၶီႈမႆႉဝႃႈ ဢၢႆႈတႃႉၽူင်းၵျေႃႇ မၼ်းၵျေႃႇလႆႈဢႃႈ တႃႉၽူင်းၵျေႃႇဢႃႈ။ သိုၵ်းမၢၼ်ႈ ယၢမ်ႈယႃႉႁေႃၸဝ်ႈၾႃႉၵဵင်းတုင် ႁေႃၸဝ်ႈၾႃႉသႅၼ်ဝီဢႃႈ။ ယၢမ်ႈယႃႉမႃးပဵၼ်ႁူဝ်လၢႆသိပ်းပီ မၢၼ်ႈယင်းယွမ်းႁဵတ်းပၼ်မႂ်ႇၶိုၼ်းယူႇဢႃႈ။ ထိုင်တီႈမၼ်းမိူၼ်ၵဝ်ႇ တင်းမူတ်းတင်းသဵင်ႈသေတႃႉၼႆၵေႃႈ မၢၼ်ႈယင်းယွမ်းႁဵတ်းပၼ်ဢၼ်ၵဝ်ႇဢၼ်မႂ်ႇၶိုၼ်းယူႇ။ ဢၼ်ၼႆႉ မႆႉၼႆႉ ႁမ်ႉ ၶူဝ်လူတ်ႉၾႆးၼၼ်ႉၼႃႇ ၶူဝ်လဵၵ်းၶွင်လူတ်ႉၾႆးၼၼ်ႉၼႃႇ တီႈၼွင်ၶဵဝ်မႃး တင်းၼွင်ပိင်မႃး ၵျွၵ်ႉမႄးၼၼ်ႉၼႃႇ။ ဢင်းၵိတ်ႉႁဵတ်းမႃးဝႆႉပၢၼ်ၼၼ်ႉ 126 ပီ ဝႃႈၼၼ်ၼႃႇ ၶႂ်ႈႁူႉ။ မႂ်းဢမ်ႇတေမီး ပၺ်ႇၺႃႇႁဵတ်းဢဝ်ႁႃႉၼၼ်ႉ ၸိူင်ႉၼၼ်ၼၼ်ႉ ႁႃႉ မႂ်းတေမေႃႁဵတ်းဢဝ်ႁႃႉ ၵေႃႈထၢမ်မႂ်းလူး မႂ်းယႃႉၵွႆၼၼ်ႉ။ တၢင်းသုင်တၢင်းႁၢင်ႈလီၼႆႉ ပဵၼ်ထီႉၼိုင်ႈၶွင်ဢေးသျႃး ဝႃႈၼၼ်ႉ။ ပဵၼ်ထီႉၼိုင်ႈၶွင်ဢေးသျႃး ပဵၼ်ထီႉသွင်ၶွင်ၵမ်ႇၽႃႇၼႆ ဝႃႈၼၼ်ႉ။ မႂ်းၶႂ်ႈႁူႉၵေႃႈ တၢင်းသုင်တၢင်းၶႅမ်ႉမၼ်းၼၼ်ႉ မႂ်းယင်းဢမ်ႇႁူႉၵူၼ်းႁူဝ် မႂ်းဢဝ်မၢင်ၵႂႃႇပွႆႇႁဵတ်းသင်။ မႂ်းၼႆႉၵေႃႈ တေဝႃႈလၵ်ႉၵေႃႈ ႁႂ်ႈမိူၼ်ၼၼ်လႃႇမႃး။ ဢီႈတႄႉၼႆႉ ပေႃးမႂ်းလၵ်းလႅမ်တႄႉတႄႉၼႃႇ ၵႃႈလၢတ်ႈၼႆမႂ်းႁေ ပေႃးမႂ်းဢဵၼ်းဢၢၼ်းတေတင်ႈပဵၼ်ၼႄပလွင်မႂ်းတႄႉတႄႉ မႂ်းတေယႃႉႁဵတ်းသင်။ ပေႃးမႂ်းတင်ႈပဵၼ်ၼႄပလွင်မႂ်းၵေႃႈ ပလွင်ပဵၼ်ၼႄလႆႈၼႆၵေႃႈ မၼ်းမီးၼႂ်းမိူင်းပလွင်ပဵၼ်ၼႄမႂ်းလူးၼၼ်ႉ။ ၶူဝ်ႁၢင်ႈလီၶွင်ၼၼ်ႉ ၶူဝ်လူတ်ႉၾႆး ၶူဝ်လဵၵ်းၶွင်ၼၼ်ႉ ၼႆႉ တီႈဢင်းၵိတ်ႉႁဵတ်းဝႆႉပၼ်ၼၼ်ႉ။ ၵမ်းမႃး တီႈႁေႃၵိုတ်းပိုၼ်း ၸဝ်ႈသိူဝ်ၶၢၼ်ႇၾႃႉ ႁႂ်ႈဝႃႈ မၼ်းၵေႃႈ ၵႂႃႇဢဝ်လူတ်ႉၶွင်ထူၺ်ႈပႅတ်ႈ။ မႂ်းႁဵတ်းၼႆ မၼ်းဢမ်ႇၸႂ်ႈပိူင်ၵူၼ်းၶွင် ဢၢႆႈတႃႉၽူင်းၵျေႃႇ မႂ်းၽူင်း။ မိူၵ်ႈလိူင်ႇၼင်ႇၵၼ် မႃးၺႃးၵၼ်ၼေႃႈ ၶူပ်းၵၼ်လႆႈၵမ်းၼႆႉ တင်းဢၢႆႈမႃႇၼႃႇၵမ်ႇ တင်းမႂ်းၼၼ်ႉၼႃႇ ၶူပ်းၵၼ်တၢႆမၼ်းမူတ်းႁႂ်ႈၵေႃႈလီဢႃႈ။ ဢမ်ႇလႆႈဝႃႈပီႈၼွင်ႉဝႆႉတင်းမူတ်းၼႃႇ ဝႃႈ TNLA ဢၼ်မိူၵ်ႈမိူၵ်ႈလိူင်ႇလိူင်ႇ ၸိူဝ်းဢၢႆႈတႃႉၽူင်းၵျေႃႇ ၸိူဝ်းဢၢႆႈမႂ်းၽူင်းဢၼ်ၵူၺ်းၼႃႇ ယႃႇပေထွမ်ႇၽိတ်း။ လၢတ်ႈၼႄမႂ်းဢေႈ မႂ်းမိူၵ်ႈလိူင်ႇဢႃႈလူး ပီႈၼွင်ႉလွႆၼင်ႇၵၼ် မႂ်းၵေႃႈပေႉၵိၼ်ပိူၼ်ႈ။ ၵဵပ်းလုၵ်ႈၵဵပ်းလၢင်း ပိူၼ်ႈၵေႃႈႁဵတ်းသိုၵ်း ပၼ်တိုၵ်းၵေႃႈယိုတ်းတၢႆ ႁူႉလၢႆႁဵင်ဢႃႈ မိူဝ်ႈလဵဝ်ၼႃႇ ပီႈၼွင်ႉလွႆၶဝ်ၵေႃႈ ပဵၼ်မႄႈမၢႆႈၼမ်ၼႃႇ ပီႈၼွင်ႉလွႆၼႆႉ လၢတ်ႈၼႄမႂ်းႁေ ၵမ်ႈၽွင်ႈပၢႆႈၵႂႃႇမိူင်းထႆး ၵမ်ႈၽွင်ႈပၢႆႈမိူင်းၶႄႇ ပီႈၼွင်ႉလွႆၵေႃႈ မၼ်းၵေႃႈယုမ်ႇသႃႇ။ မႂ်းဝႃႈမႂ်းၵျႃႉၶႅၼ်ႇၼႃႇ ႁႂ်ႈၵျႃႉၶႅၼ်ႇလႃႈ မႂ်းယိုတ်းလႆႈၼၼ်ႉၼႃႇ တီႈမႂ်းယိုတ်းလႆႈၼႂ်းဝဵင်းၸိူဝ်းၼၼ်ႉၼႃႇ ဝဵင်းပေႃးႁၢမ်းပဵၼ်တီႈ ပဵၼ်ဝဵင်း ပဵၼ်ဝဵင်း ႁဵတ်းသင်ႁၢမ်းလႃႇ ၽႂ်ၼွၼ်းလပ်းလႃႇ တီ 1 တီ 2 ပၢႆမူင်း 2 မူင်း မၢၼ်ႈဢဝ်မၢၵ်ႇဢူင် 500 ပွင်ႇ 250 ပွင်ႇ မႃးပွႆႇလူင်း ပွႆႇလူင်း ပိုင်ႈ ပိုင်ႈ မၼ်းၼွၼ်းလပ်းလႆႈ။ မႂ်းပၼ်တၢင်းတုၵ်ႉၶၵူၼ်းမိူင်းဢေႈၼၼ်ႉ လၢတ်ႈၼႄမႂ်း ယုမ်ႇၵဝ်ၼႆႉ ထႅင်ႈဢိတ်းၼိုင်ႈဢႃႈ တီႈယူႇမႂ်းဢႃႈ ပေႃးဢမ်ႇၵႂႃႇယူႇပၢင်သၢင်းၵေႃႈ ၵႂႃႇယူႇလဝ်ႉၵၢႆး သွင်တီႈၼႆႉၵူၺ်း။ မၼ်းပၼ်ယူႇဢၢႆႈတီႈယဝ်ႉ ၼႃႈ ၵႂႃႇၽၢၵ်ႇပၼ်မႂ်းၶီႈလႄႈၼႃႈ။ ၽၢၵ်ႇပၼ်မႂ်းဝူၼ်ႉၼႃႈ မႂ်းပၢႆႈလႄႈလႄႈလႃႈ ၼႃႈ။ ၸိူဝ်းဢၼ် ပီႈၼွင်ႉသီႇပေႃႉၵျွၵ်ႉမႄးၵေႃႈ ၸိူဝ်းဢၼ်ၶွင်မီးၵႃႈမီးၶၼ် ပီႈၼွင်ႉၶဝ်ၼၼ်ႉၼႃႇ ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇ တေႃႇပၢႆႈလႃႈ တေႃႇပၢႆႈမိူဝ်ႈလဵဝ်ၼႆႉလႃႈ။ လၢတ်ႈၼႄ ၵမ်းမႃး ပေႃးဝႃႈမၢၼ်ႈၶဝ်တိုၵ်းၶဝ်ယိုဝ်းၼႆ ပေႃးပဵၼ်ပၢင်တိုၵ်းပၢင်ယိုဝ်းၵၼ်တိၵ်းတိၵ်းၵေႃႈၼႆ မိူၼ်ၼွင်ပိင်ဢႃႈ ဢမ်ႇဝႃႈၼွင်ပိင်ႇ ဢမ်ႇဝႃႈၼွင်ၶဵဝ်ၼႃႇ ၶွင်မီးၵႃႈၼႆႉ သိုၵ်းမၢၼ်ႈၵေႃႈ မိူဝ်းသွင်ႇမိူဝ်းတဝ်ႇၼႆႉ ႁိုဝ်ၼႆယဝ်ႉ မႃးသိုၵ်းၸုမ်းလႂ်ဢႃႈ မိူၵ်ႈလိူဝ်မိူၼ်ၵၼ်ၼၼ်ႉၼႃႇ ၶဝ်သွင်ၸုမ်းၼႆႉၼႃႇ ၶွင်ၵူၼ်းမိူင်းၼႆႉ ဢၼ်မီးၵႃႈမီးၶၼ်ၼႆႉ ၶဝ်ဢမ်ႇဝႆႉ မၼ်းမိူၼ်ၸူၼ်ၼၼ်ႉၼႃႇ ၸူၼ်ထႅင်ႈၵွၼ်ႇ ၸိူဝ်းၶဝ်ၸိူဝ်းၼၼ်ႉၼႃႇ ဢၢႆႈမႃႇၼၵမ်ႇၵေႃႈယဝ်ႉ ဢၢႆႈထီႇသိုၵ်း TNLA ၵေႃႈယဝ်ႉဢႃႈ ၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉ ၶွင်မီးၵႃႈမီးၶၼ်ၼၼ်ႉၼႃႇ တီႈၶဝ်ၵႂႃႇလႆႈၼၼ်ႉၼႃႇ ၶဝ်တေဢဝ်တေႃႉၵႂႃႇတၢင်ႇၵႂႃႇတိၵ်းတိၵ်းဢႃႈ ၶဝ်ပႃးဝႆႉၵွၼ်ႇ။ မိူဝ်ႈလဵဝ်ၼႆႉ ၶွင်မီးၵႃႈမီးၶၼ် ပီႈၼွင်ႉသီႇပေႃႉၵျွၵ်ႉမႄးၶဝ်ၼႃႇ ၼႃႈၶႃႈ မႂ်ႇသုင်။